မႂ်ႇသုင်ၶႃႈ။ တွၼ်ႈၼႆႉ မီးၶၢဝ်ႇငၢဝ်းပိုၼ်ၽၢဝ်ႇ ၸွမ်းႁႃၵူၼ်းႁၢႆၶႃႈဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 3 ပီ 2026 ၼၼ်ႉ ၸၢႆးႁၵ်ႉ ၵူၼ်းပၢင်လူင် ဢမ်ႇယူႇလီ တိုၵ်ႉၽႃႇတွင်ႉမႃးၵူၺ်း မေးသမ်ႉႁႃလၢႆၵႂႃႇထႅင်ႈ တိတ်းတေႃႇၵပ်းသိုပ်ႇၸိူင်ႉႁိုဝ်ၵေႃႈဢမ်ႇလႆႈလႄႈ မၼ်းၸၢႆးၸင်ႇလႆႈပွင်ႇၶၢဝ်ႇ ယွၼ်းတၢင်းၸွႆႈထႅမ် ႁႂ်ႈၸွႆႈပိုၼ်ၽၢဝ်ႇၸွမ်းႁႃပၼ်မေးမၼ်းၸၢႆးၼႆၶႃႈဢေႃႈ။ ၸၢႆးႁၵ်ႉလၢတ်ႈဝႃႈ မေးမၼ်းၸၢႆးၼၼ်ႉ ပဵၼ်ၵူၼ်းၶၢႆၶဝ်ႈသွႆး ၼႂ်းၵၢတ်ႇဝဵင်းပၢင်လူင်ဢေႃႈ။ ၵူႈဝၼ်းၵူႈဝၼ်းတႄႉ ပေႃးဝႃႈၵႂႃႇၶၢႆၶဝ်ႈသွႆးမႃးယဝ်ႉၼႆၵေႃႈ မၼ်းၼၢင်းတေပွၵ်ႈမႃးတီႈႁိူၼ်းၶႃႈ။ ၵူၺ်းၵႃႈ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၼၼ်ႉတႄႉ မၼ်းၼၢင်းဢမ်ႇၶိုၼ်းပွၵ်ႈမႃးၶႃႈ။ တိတ်းတေႃႇၵပ်းသိုပ်ႇမၼ်းၸိူင်ႉႁိုဝ်ၵေႃႈ ဢမ်ႇလႆႈလႃးလႃးဢေႃႈ။ ၶႃႈၵေႃႈၸႂ်ထိုင်မၼ်းၼၢင်းလႄႈ မႆႈၸႂ်ၸွမ်းမၼ်းၼၢင်းတႄႉတႄႉဝႃႈဝႃႈၶႃႈ။ မိူဝ်ႈၽွင်းၼၼ်ႉ ႁဝ်းၶႃႈၵေႃႈ ဢမ်ႇလႆႈမီးလွင်ႈၽိတ်းမေႃးသင်ၵၼ်ၶႃႈၼႃႇ။ ဢမ်ႇႁူႉဝႃႈမၼ်းၼၢင်းၵႂႃႇမီးဝႆႉယူႇတီႈလႂ် ယွၼ်ႉၵွပ်ႈပိူဝ်ႈသင်လႄႈၵႂႃႇ ၺႃးပိူၼ်ႈၺွပ်းၵႂႃႇႁိုဝ် သင်ဝႃႈမၼ်းၼၢင်းထူပ်းၽေးဝႆႉယူႇၼႆၵေႃႈ ၼင်ႇႁိုဝ်ၵူၼ်းၼႂ်းၼႃႈႁေႃတေႃႇႁိူၼ်း ယၢတ်ႈပီႈၼွင်ႉ ဢူၺ်းၵေႃႉဢူၺ်းသေႇမၼ်းၼၢင်း တေလႆႈႁူႉၸွမ်းသေၵေႃႈ ၸွမ်းႁႃၸွမ်းၸွႆႈထႅမ်မၼ်းၼၢင်းလႆႈၶႃႈဢေႃႈ။ ဢမ်ႇၼၼ်ၵေႃႈ မၼ်းၼၢင်းၵႂႃႇၸွမ်းၽူႈၸၢႆးႁႃႉ ဢမ်ႇၼၼ်ၵေႃႈ ၸၢၼ်ႈၸင်းၶႃႈသေၵႂႃႇႁိုဝ် ၶႃႈၵေႃႈဢမ်ႇပွင်ႇၸႂ်ၶႃႈ။ မိူဝ်ႈလဵဝ်တႄႉၵေႃႈ ဝူၼ်ႉၼမ်ၶမ်ၸႂ်ဝႆႉယူႇၶႃႈဢေႃႈ။ သင်ဝႃႈမၼ်းၼၢင်းထိုင်ဝႆႉတီႈလွတ်ႈၽေးသေ ႁၼ်မႅၼ်ႈၶၢဝ်ႇငၢဝ်းဢၼ်ၼႆႉယဝ်ႉ ပေႃးဝႃႈၼႆၸိုင် ၶႅၼ်းတေႃႈတိတ်းတေႃႇၵပ်းသိုပ်ႇမႃးၸူးၶႃႈသေ မီးလွင်ႈသင်ၵေႃႈ ႁႂ်ႈဢုပ်ႇၵၼ်လီလီ ႁႂ်ႈပွင်ႇလႅင်းၵၼ်သေၵမ်းၼႆၶႃႈ။ ၶႃႈႁဝ်းၼႆႉၵေႃႈ ဢမ်ႇပေႃးယူႇလီၶႃႈ၊ ၸင်ႇႁႃၵႂႃႇၽႃႇတွင်ႉမႃးလႆႈ 2 လိူၼ်ပၢႆၸိူင်ႉၼႆၵူၺ်းဢေႃႈ။ ၵွပ်ႈၼၼ်လႄႈ ယွၼ်းတၢင်းၸွႆႈထႅမ်ယႂ်ႇၼမ် ၸွႆႈပိုၼ်ၽၢဝ်ႇၸွမ်းႁႃပၼ်မေးၶႃႈသေၵမ်း ဝႃႈၼႆ။ ဢေႃႈၶႃႈ ပီႈၼွင်ႉၶႃႈ၊ ၼင်ႇႁိုဝ်ၸၢႆးႁၵ်ႉ ပေႃးတေလႆႈၶိုၼ်းထူပ်းႁၼ်မေးၼၢင်းဝႆးဝႆးၼၼ်ႉ ယွၼ်းတၢင်းၸွႆႈထႅမ်တီႈပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ သင်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ႁၼ်မႅၼ်ႈမၼ်းၼၢင်းၶႃႈၼေႃႈ၊ ဢမ်ႇၼၼ် မၼ်းၼၢင်းႁၼ်မႅၼ်ႈၶၢဝ်ႇငၢဝ်းဢၼ်ၼႆႉၼႆၵေႃႈ တိတ်းတေႃႇၵပ်းသိုပ်ႇႁႃၸၢႆးႁၵ်ႉ ဢမ်ႇၼၼ်ၵေႃႈ သူင်ႇၶေႃႈၵႂၢမ်းမႃးၸူးတီႈၶႃႈ သၢႆမွၵ်ႇႁွမ်ၵေႃႈလႆႈၼႆၶႃႈၼေႃႈ။ ၶႃႈၼႆၵေႃႈ တေသူင်ႇတီႈၵပ်းသိုပ်ႇပၼ် ႁဵတ်းၸိူင်ႉၼႆၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။